ပီႈၼွင်ႉၶႅၵ်ႇၸိူဝ်းၸႃႉ ဢၼ်သိုဝ်ႉငွမ်းတီႈလိၼ်ၼၢင်းၸမ်ႇပူႇဝႆႉၼၼ်ႉၶႃႈၼႃႇ တေလႆႈဝႃႈ လိူၵ်ႈထုၵ်ႇလႄႈ ၵႃႈၶၼ်သၢင်ႈထုၵ်ႇတႄႉၼႆၶႃႈၼႃႇ။ ၶႅၵ်ႇဢွၼ်တၢင်းသိုဝ်ႉၵႂႃႇၼႆႉၼႆႉ ၼိုင်ႈလွၵ်း 85 သႅၼ်၊ လုၵ်ႉတီႈ 85 သႅၼ်ၼႆႉ 87 သႅၼ်။ လႄႈၼၼ်ႉ ၶိုၼ်းမႃးသိုဝ်ႉသဵၼ်ႈတၢင်းၵွင်ႇၵရိတ်ႉႁႄႉၼႆႉ ပဵၼ်ၵႂႃႇ 110 သႅၼ်။ တေႃႈလဵဝ်ၼႆႉၼႆႉ ၼိုင်ႈလွၵ်းၼႆႉ 145 သႅၼ်ၼႆႉ ၵိုတ်းဢဝ်ႁႃႈလွၵ်းဝႆႉယဝ်ႉၶႃႈ။ တၢင်းၵႂၢင်ႈလွၵ်းလိၼ်ၼႆႉ မီးပေႇမၼ်း 50 70 ၶူဝ်းမၼ်းၼႆႉ ႁဝ်းၶႃႈႁဵတ်းပၼ်ၶိုင်ႈၶိုင်ႈၶမ်ႈၶမ်ႈၸိူင်ႉၼႆ သဵၼ်ႈတၢင်းဝႆႉပၼ်ၵွင်ႇၵရိတ်ႉ ယဝ်ႉၵေႃႈ ၼမ်ႉၼႆႉၵေႃႈ ၶုတ်းဢဝ်ဝႆႉသီႇဝႆႉၼႆၶႃႈၼေႃႈ။ တၢင်းၵႆၼၼ်ႉၼႆႉ ပေႃးဝႃႈႁဝ်းၶႃႈလုၵ်ႉတီႈၶူဝ်ပွၵ်ႉ 10 ၼၼ်ႉႁႄႉ သဵၼ်ႈတၢင်းတႃႈယၢၼ်းလႃႈသဵဝ်ႈၼၼ်ႉ မႃးတီႈလွၵ်းလိၼ်ၼၢင်းၸမ်ႇပူႇၼႆႉၼႆႉ လႆႈပၼ်ၶၢဝ်းယၢမ်း 15 မိၼိတ်ႉၼႆႉၵေႃႈ ထိုင်လွၵ်းလိၼ်ၵႃႈၼႆႉယဝ်ႉၼႆၶႃႈ။ တိုဝ်ႉတၢင်း သဵၼ်ႈတၢင်းမၼ်းၼႆႉၶႃႈၼႃႇ ပေႃးဝႃႈႁဝ်းၶႃႈလုၵ်ႉတီႈသဵၼ်ႈတၢင်းလူင်ၼႆႉႁႄႉၵႂႃႇၼႆႉ မၼ်းတေၶိုၼ်ႈၵႂႃႇ ႁွတ်ႈထိုင်တၢင်းပွၵ်ႉ 8 ဝၢၼ်ႈထမ်ႈၼၼ်ႉၶႃႈၼေႃႈ။ ပေႃးဝႃႈသဵၼ်ႈတၢင်းလူင်ၼႆႉၼႆႉ ပေႇမၼ်း 40 ၶႃႈဢေႃႈ။ ယွၼ်ႉပိူဝ်ႈဝႃႈ ၵိုတ်းတႃႇႁႃႈလွၵ်းၵူၺ်းယဝ်ႉလႄႈ သင်ၸိူဝ်ႉဝႃႈ ပီႈၼွင်ႉၶဝ်တိုၵ်ႉသူၼ်ၸႂ်လႄႈ ၶႂ်ႈမႃးလဵပ်ႈတူၺ်းတၢင်းၼွၵ်ႈမၼ်းၼႆၵေႃႈ ၵပ်းသိုပ်ႇမႃးမၢႆၾူၼ်း ဢၼ်တီႈမွၵ်ႇၵွၼ်ႇတၢင်ႇဝႆႉၼိူဝ်တိၵ်ႉတွၵ်ႉၼႆႉလႆႈယူႇၶႃႈ။ ၼႆႉၶႃႈၼေႃႈ ဢၼ်တၢင်းမွၵ်ႇၵွၼ်ႇၸီႉၼႆႉ တေၵိုတ်းတႃႇသၢမ်လွၵ်းၼႆၶႃႈ။ ပေႃးဝႃႈတၢင်းၼႆႉထႅင်ႈသွင်လွၵ်း ၵိုတ်းတႃႇသွင်လွၵ်း။ ဢၼ်တီႈမွၵ်ႇၵွၼ်ႇၸုၵ်းဝႆႉၼႆႉ ဢမ်ႇၸႂ်ႈဝႃႈတေပဵၼ်သဵၼ်ႈတၢင်းၸိူင်ႉၼႆၶႃႈၼႃႇ တေသိုဝ်ႉပၼ်ၵွင်ႇၵရိတ်ႉဢဝ်ၶႃႈဢေႃႈ။ မႃးလဵပ်ႈတူၺ်းလႆႈယူႇၶႃႈ။ ၼိုင်ႈၸဵဝ်းသိုဝ်ႉ ၼိုင်ႈၶႅၵ်ႇ ၵႃႈၶၼ်မၼ်းထုၵ်ႇၶႃႈၼေႃႈ။